ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 31 လိူၼ်ထူၼ်ႈထီႉ 5 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ်ဢၼ်ၼႆႉ ၼႆၶႃႈၼႃ။ ၼႆႉၵေႃႈ သီႇၵေႃႉမႄႈလုၵ်ႈၶႃႈ ပီႈၼွင်ႉၶႃႈ ယူႇဝႆႉႁိူၼ်းယွၵ်းယွၵ်း ၼႆၶႃႈၼႃ ဢမ်ႇမီးၶဝ်ႈၵိၼ် ဢမ်ႇမီးတၢင်းၵိၼ်တၢင်းယမ်ႉ ၼႆၶႃႈၼေႃႈ။ ၵေႃႉပဵၼ်မႄႈၵေႃႈ ဢမ်ႇၸၢင်ႈႁဵတ်းၵၢၼ်လီလီ ၼႆၶႃႈဝႃႈၼႆ။ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸဵၼ်းၼႃႇ ၼႆၶႃႈၼႃ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 5 ပီ 2023 ၼႆၶႃႈၼေႃႈ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇတီႈႁိူၼ်းလင်ၼိုင်ႈၶႃႈ ပဵၼ်ႁိူၼ်းၶွင်ၼၢင်းဢမ်းၽွၼ်း ဢႃႇယုလႆႈ 43 ပီ ယူႇဝႆႉတီႈႁိူၼ်းမၢႆ 124 မူႇထီႉ 14 ဝၢၼ်ႈၼူၼ်ႉငိဝ်း ဢိူင်ႇၼွင်ၽရူင် ၸႄႈဝဵင်းၸၵ်ႉၵရၢတ်ႈ ၸႄႈတွၼ်ႈၼၶွၼ်းရၢတ်ႉၸသီႇမႃး မိူင်းၸိုင်ႈထႆး ၼႆၶႃႈၼေႃႈ။ ၼၢင်းဢမ်းၽွၼ်းၼႆႉ ၼႆၶႃႈၼေႃႈ ယူႇၸွမ်းလုၵ်ႈသၢမ်ၵေႃႉၶႃႈ တေလႆႈဝႃႈပဵၼ်ၵူၼ်းၽၢၼ်ၼၼ်ႉၶႃႈၼေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၼႆ မၼ်းၼၢင်းၼႆႉ ပဵၼ်ဝႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၶႃဢူၼ်ႈဢွၼ်ႇၸိူင်ႉၼႆ ဢမ်ႇၸၢင်ႈပႆလီလီ ဢမ်ႇၸၢင်ႈၵႂႃႇႁဵတ်းၵၢၼ်လီလီ ၼႆၶႃႈၼေႃႈ။ လုၵ်ႈၼႆႉၵေႃႈ ယင်းတိုၵ်ႉၵေႃႉလဵၵ်ႉယူႇၶႃႈ။ ၵေႃႉယႂ်ႇၼၼ်ႉၼႆႉ ပဵၼ်လုၵ်ႈဢွၼ်ႇယိင်းၶႃႈၼႃ ၸိုဝ်ႈႁွင်ႉဝႃႈ ဢွၼ်ႇယိင်းပိၼ်ႇငိုၼ်း ဢႃႇယုလႆႈ 10 ပီၶႃႈ ႁဵၼ်းဝႆႉယူႇတီႈၸၼ်ႉ ပေႃး 4 ၼႆၶႃႈၼေႃႈ။ ၵေႃႉထီႉသွင်သမ်ႉ ပဵၼ်ဢွၼ်ႇၸၢႆး ပလၢတ်ႉဝိယႃႇ ၼႆၼေႃႈ ဢႃႇယုလႆႈ 9 ပီၶႃႈ ႁဵၼ်းဝႆႉယူႇၸၼ်ႉ ပေႃး 3 ၼႆၶႃႈၼႃ။ ဢေႃႈၶႃႈ ထႅင်ႈၵေႃႉၼိုင်ႈသမ်ႉ တိုၵ်ႉလႆႈ 1 ၶူပ်ႇၵူၺ်းၶႃႈၼႃ ဢႃႇယုတိုၵ်ႉလဵၵ်ႉယူႇ တိုၵ်ႉလႆႈ 1 ၶူပ်ႇၵူၺ်း ၸိုဝ်ႈႁွင်ႉဝႃႈ ၼွင်ႉဢူဝ်းသိၼ်း ၼႆၶႃႈဢေႃႈ။ ၵမ်းၼႆႉ ဢၼ်တၢင်းၽၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတူၺ်းတီႈယူႇတီႈသဝ်းၼၼ်ႉၶႃႈၼႃၼေႃႈ။ ၵေႃႈၸိူင်ႉၼင်ႇၶႅပ်းႁၢင်ႈ တီႈဢၼ်ပီႈၼွင်ႉၶႃႈႁၼ်ၼႆႉၶႃႈၼႃ မၼ်းၵဝ်ႇ မၼ်းယွၵ်း ၽူၼ်တူၵ်းၵေႃႈႁူဝ်ႈ ႁဵတ်းၸိူင်ႉၼႆၼၼ်ႉၼႃၼႃ။ ၶဝ်ယူႇၵၼ်သီႇၵေႃႉမႄႈလုၵ်ႈၼႆၶႃႈဢေႃႈ။ ၼၢင်းဢမ်းၽွၼ်းၼႆႉၶႃႈ မၼ်းဝူၼ်ႉၼမ်ၼႃ မၼ်းသုၵ်ႉဢူၵ်းသုၵ်ႉၸႂ်ၼႃၼၼ်ႉၶႃႈၼႃ။ ယွၼ်ႉပိူဝ်ႈဝႃႈ ပၢႆးယူႇလီၵေႃႈ ဢမ်ႇတဵမ်ထူၼ်ႈ ႁဵတ်းၸိူင်ႉၼႆ ဢမ်ႇၸၢင်ႈၵႂႃႇႁဵတ်းၵၢၼ် ႁႃငိုၼ်းလဵင်ႉလုၵ်ႈလီလီၼႆၶႃႈဢေႃႈ။ ၼႃ တေႃႈတႄႉ ၵဵပ်းၽၵ်းႁိမ်းႁွမ်းႁိူၼ်းၸိူဝ်းၼၼ်ႉၼႆ မႃးၶူဝ်ႈလေႃးၼမ်ႉမၼ်းႁေၵေႃႈ ပၼ်လုၵ်ႈၵိၼ်ၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ငိုၼ်းတွင်းၵေႃႈဢမ်ႇမီးၼႆၶႃႈ။ မၢင်ဝၼ်းၼႆႉ လုၵ်ႈၵေႃႉယႂ်ႇ ဢၼ်ဢႃႇယု 10 ပီၼႆႉၶႃႈၼႃ လႆႈဢဝ်ၶဝ်ႈၽၵ်းတီႈႁူင်းႁဵၼ်းၼႆႉၶႃႈ မႃးလဵင်ႉမႄႈ မႃးလဵင်ႉၼွင်ႉ တီႈႁိူၼ်းၼႆၶႃႈၼေႃႈ။ ၵေႃႉပဵၼ်မႄႈၼႆႉၼႆ တုၵ်ႉဢူၵ်းတုၵ်ႉၸႂ်ၼႃၼႆ မိူဝ်ႈဢွၼ်တၢင်းၼႆႉ ယင်းယၢမ်ႈဝူၼ်ႉဝႃႈ ၶႂ်ႈၶႃႈတူဝ်တၢႆပႅတ်ႈတင်းႁိူၼ်းၼၼ်ႉၼႃၼေႃႈ တင်းမႄႈလႄႈတင်းလုၵ်ႈ ဝႃႈၼႆဢေႃႈ။ ၵမ်းၼႆႉသမ်ႉ ပိူၼ်ႈၵေႃႈမီးၵႂၢမ်းထၢမ်ၼၼ်ႉၶႃႈၼႃၼေႃႈ ၵေႃႉပဵၼ်ၽူဝ်သမ်ႉၵႂႃႇလႂ်လႃႇၼႆ ၵေႃႉပဵၼ်ၽူဝ်ၼႆႉတႄႉၵေႃႈ ၶဝ်ပႅတ်ႈၵၼ်ၵႂႃႇလၢႆပီယဝ်ႉၼႆၶႃႈ။ မၼ်းၼၢင်းၼႆႉ လဵင်ႉလုၵ်ႈၵေႃႉလဵဝ်ၼႆၶႃႈဢေႃႈ။ လႆႈငိုၼ်း 1 လိူၼ်ၼႆႉ 600 ဝၢတ်ႇ တီႈဢၼ်ပိူၼ်ႈၸွႆႈၼၼ်ႉၶႃႈၼႃၼေႃႈ တီႈလူင်ပွင်ၸိုင်ႈၸွႆႈ ႁဵတ်းၼၼ်ၵူၺ်း။ ပေႃးယဝ်ႉၵေႃႈ မႃးၸၢႆႇၵႃႈၼမ်ႉႁေ ၵႃႈၵိၼ်ၵႃႈယမ်ႉ ပၼ်လုၵ်ႈၵႂႃႇႁူင်းႁဵၼ်း 1 ဝၼ်းလႆႈ 5 ဝၢတ်ႇ ၼိုင်ႈၵေႃႉ 5 ဝၢတ်ႇ ႁဵတ်းၸိူင်ႉၼႆဢေႃႈ။ တၢင်းၽၢႆႇၶူးၶဝ်ၼႆႉၵေႃႈ ပိူၼ်ႈၵေႃႈၸွႆႈထႅမ်ပႃးလုၵ်ႈဢွၼ်ႇၸိူဝ်းၼႆႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ သင်ဝႃႈၽႂ်လႂ်မီးၼမ်ႉၸႂ်ၸေႇတၼႃႇ ၶႂ်ႈၸွႆႈထႅမ်ပေႃးၼႆၸိုင် ၵပ်းသိုပ်ႇလႆႈတီႈမၢႆၾူၼ်း 0981620988 ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းဢီးလူတႄႉတႄႉၶႃႈၼေႃႈ။ ၵူႈသူႇၵၢမ်ႇၵူၼ်းႁဝ်းၶႃႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းတီႈလႂ် ၶိူဝ်းလႂ် ဝၢၼ်ႈလႂ် မိူင်းလႂ်ၵေႃႈယဝ်ႉၼႆၶႃႈၼႃ ၵူႈသူႇၵၢမ်ႇၵူၼ်းႁဝ်းၶႃႈၼႆႉ မၼ်းဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်တီႈၵိူတ်ႇမႃးမိူဝ်ႈလဵဝ်ၼႆႉ မီးယူႇမီးၵိၼ်ယူႇၼၼ်ႉၼႆၵေႃႈ ၶတ်းၸႂ်ႁဵတ်းသၢင်ႈၶႃႈၼေႃႈ ထပ်ႈထႅမ်ပႃႇရမီႇဝႆႉ ၼင်ႇႁိုဝ်ၵိူတ်ႇၵႂႃႇၸၢတ်ႈလႂ်ပၢၼ်လႂ် တေဢမ်ႇလႆႈတုၵ်ႉၶ တုၵ်ႉယၢၵ်ႈၶၢၼ်ၸႂ်ၼၼ်ႉၼႆၶႃႈၼႃ။ မၢင်ပွၵ်ႈမၢင်လႂ်ၼႆႉ လွင်ႈတၢင်းတုၵ်ႉၶ လွင်ႈတၢင်းၵွတ်ႇၽၢၼ်ၼႆႉ မၼ်းၵေႃႈလီၵူဝ်ၶႃႈၼႃ။ ၸွင်ႇဝႃႈၼၼ်ၶႃႈ လွင်ႈတၢင်းတုၵ်ႉၶ လွင်ႈတၢင်းၵွတ်ႇၽၢၼ် ပေႃးယဝ်ႉၵေႃႈ လွင်ႈၵၢမ်ႇႁၢႆႉၼႆႉ မၼ်းပဵၼ်လွင်ႈတီႈလီၵူဝ် ပီႈၼွင်ႉၶႃႈ။ ၸွင်ႇဝႃႈႁဵတ်းၸိူင်ႉၼၼ်ႁႃႉ။ ႁဵတ်းသင်လႄႈ ႁဝ်းဝႃႈၸိူင်ႉၼၼ်ၼႆ ၶေႃႈၵႂၢမ်းတီႈဢၼ်ပိူၼ်ႈၵႆႉလၢတ်ႈၶႃႈၼေႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ၼၼ်ဝႃႈၼၼ်ၼႆ။ ၶႃႈ မိူဝ်ႈၶႃႈၵေႃႈလဵၵ်ႉၼႆႉ ၶႃႈၵႆႉလႆႈငိၼ်းၼႃႇၼႃ။ ၵူၺ်းၵႃႈဝႃႈ ၶႃႈၵေႃႈဢမ်ႇပေႃးႁူႉတီႈပွင်ႇမၼ်း။ မိူဝ်ႈလဵဝ်ၼႆႉ ၸင်ႇၶိုၼ်းႁူႉဝႃႈ တီႈပွင်ႇမၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼႃ။ မိူၼ်ၸိူင်ႉၼင်ႇ ၵူၼ်းသွင်ၵေႃႉၼႆႉ ၵိူတ်ႇတီႈဝၢၼ်ႈလဵဝ်ၵၼ် ႁဵတ်းၼႆဢမ်ႇၸႂ်ႈ။ ပေႃးဝႃႈၵူၼ်းတီႈဢၼ်ၵုသူဝ်ႇၵၢမ်ႇလီ ႁႅဝ်ၵေႃႈမီးတၢင်းၶတ်းၸႂ်ၼႆၼႆႉ မၼ်းၵေႃႈ တႄႇတင်ႈၽဝၸၢတ်ႈပၢၼ်မႂ်ႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းၶိုၼ်ႈယႂ်ႇ ႁဵတ်းၸိူင်ႉၼႆ။ ၵူၺ်းၵႃႈ မၢင်ၵေႃႉၼႆႉ ႁဵတ်းသင်ၵေႃႈ လူႉလူႉသုမ်းသုမ်း ႁဵတ်းသင်ၵေႃႈဢမ်ႇဢွင်ႇ ႁဵတ်းသင်ၵေႃႈဢမ်ႇပဵၼ် ႁဵတ်းၸိူင်ႉၼႆ မၼ်းၵေႃႈမီးႁဵတ်းၼႆ။ မၢင်ၵေႃႉၵေႃႈ တေဝႃႈၼႄးၵၢမ်ႇၼႆၼေႃႈ။ ၶေႃႈၵႂၢမ်းတီႈဢၼ်ဝႃႈၵၢမ်ႇဢၼ်ဝႃႈၼၼ်ႉ မၼ်းၵဵဝ်ႇႁႃႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ဢၼ်ပဵၼ်ၽူႈႁူႉႁၼ်ၶဝ်ၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ ၵၢမ်ႇၼႆႉမၼ်းမီးသုၼ်ႇႁႃႉ မၼ်းၵေႃႈမီးယူႇၵူၺ်း ၵူၺ်းၵႃႈဝႃႈ မၼ်းပဵၼ်ၵမ်ႈဢေႇၵူၺ်းၼႆၶႃႈၼေႃႈ။ ၵေႃႈမွၵ်ႈ 30% ၼႆၸိူင်ႉၼႆၶႃႈၼေႃႈ။ လိူဝ်ၼၼ်ႉတႄႉၵေႃႈ မၼ်းယူႇတီႈလွင်ႈတၢင်းယၢမ်ႈႁဝ်းလႄႈ လွင်ႈတၢင်းၶတ်းၸႂ်ႁဝ်းၶႃႈၼေႃႈ။ လွင်ႈတၢင်းယၢမ်ႈ လွင်ႈတၢင်းၶတ်းၸႂ် လွင်ႈၽိင်ႈယၢမ်ႈႁဝ်းၶႃႈၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈ မီးသိၼ်မီးထမ်း မီးသိၼ်မီးထမ်းဢၼ်ဝႃႈၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ဢူဝ်း လူဝ်ႇလႆႈၸူးၼႆၸိူင်ႉၼၼ်ၼႃႇ။ ၵူၼ်းႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈ ၵႂၢမ်းထႆးၶဝ်တေႁွင်ႉဝႃႈ ၸရိယထမ်း ၶုၼထမ်း ၸရိယထမ်း လႄႈၸိူင်ႉၼႆ။ ၶုၼထမ်းၼႆႉ ၵူၼ်းႁဝ်းၶႃႈၼႆႉ မိူၼ်ၼင်ႇဝႃႈ တူဝ်ယၢင်ႇမၼ်း သိၼ်ႁႃႈသဵၼ်ႈၼႆႉ ႁဝ်းဢမ်ႇၶႃႈႁႅမ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉလၢႆႇၶူဝ်းၶွင်ပိူၼ်ႈ ဢမ်ႇၽိတ်းလုၵ်ႈထုၵ်ႇမေးပိူၼ်ႈ။ မၢင်ၵေႃႉၼႆႉ ပေႃးႁူႉဝႃႈပိူၼ်ႈမီးၸူႉမီးၸူဝ်းမီးႁၢင်ႈ ႁဝ်းၵေႃႈ ဢမ်ႇယုင်ႈသင်သိင်ၸွမ်းပိူၼ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢမ်ႇၽိတ်း ဢမ်ႇၵဝ်းလႅၼ်ႁႂ်ႈပိူၼ်ႈလူႉယႂ်ႇသုမ်းၼမ် ဢမ်ႇၵိၼ်လဝ်ႈမဝ်းမီးသိင်ႇၵျေႃႇ လိုမ်းႁၢင်ႈလိုမ်းတူဝ်ႁဵတ်းၼႆ။ ပေႃးဝႃႈႁဝ်းၶႃႈတိုဝ်းၵမ်သိၼ်ၼႆႉ ပိူၼ်ႈႁွင်ႉဝႃႈၵူၼ်းမီးသိၼ် ၵူၼ်းမီးတၢင်းႁူႉ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ဢမ်ႇၸႂ်ႈ ဢၼ်ၼႆႉႁေ ပေႃးယဝ်ႉၵေႃႈ ႁဝ်းၶတ်းၸႂ်ၸွႆႈထႅမ်ပႃႇရမီႇ ထပ်းထႅမ်ၸွႆႈထႅမ်ပိူၼ်ႈၼႆ ၶႃႈသႂ်ႇမွၵ်ႇၶွမ်ႇပၵ်းတႃတူၺ်းၶႃႈၼႃႇ။ ၵူၼ်းႁဝ်းၶႃႈတီႈဢၼ် ပိူၼ်ႈယူႇလီၵိၼ်လီၸိူင်ႉၼႆၶႃႈၼႃႇ မၢၵ်ႈမီးလီပဵၼ် ၸၢတ်ႈပၢၼ်မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၼႆႉ ႁဝ်းၶႃႈႁၼ်လႆႈဝႃႈပိူၼ်ႈမီး လွင်ႈတိုဝ်းၵမ်လီႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်တီႈလၢတ်ႈၼႆႉတႄႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် လွင်ႈၵုသူဝ်ႇၵၢမ်ႇၵူၼ်းႁဝ်းၵေႃႉၼိုင်ႈလႄႈ ၵေႃႉၼိုင်ႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵေႃႉတီႈဢၼ် ႁူပ်ႉထူပ်းၺႃးလွင်ႈတၢင်းတူၵ်းလွင်ႈတၢင်းယၢပ်ႇယူႇၼၼ်ႉၵေႃႈ ယႃႇပေၸႂ်လဵၵ်ႉႁၢင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမီးၽိင်ႈယၢမ်ႈတီႈလီ ယဝ်ႉၵေႃႈႁဵတ်းလွင်ႈလီၵႂႃႇ မီးတၢင်းၶတ်းၸႂ်ၼႆ ႁဝ်းၶႃႈတိုၼ်းတေႁွတ်ႈထိုင်တီႈယိူင်းဢၢၼ်းၼႆၶႃႈၼေႃႈ။ ၶႂ်ႈပၼ်ႁႅင်းၸႂ်ၵူႈၵေႃႉၸိူင်ႉၼႆၶႃႈ။ ဢၼ်တီႈႁဝ်းထွမ်ႇၵႂႃႇၼႆႉ ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်ၼႆႉ မၼ်းပဵၼ်တီႈမိူင်းထႆးၶႃႈၼႃႇ ၵူႈၵေႃႉ ပဵၼ်တီႈမိူင်းထႆးၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼႃႇ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၸိူင်ႉႁိုဝ်ၵေႃႈ လၢတ်ႈမႃးပၼ်လႆႈယူႇၶႃႈၼႃႇ။ မိူဝ်ႈၼႆႉ ဢုပ်ႇၼမ်ဢိတ်းၶႃႈၼႃႇ ဢုပ်ႇတႂ်ႈဢုပ်ႇၼိူဝ် ဢုပ်ႇလၢႆၸိူဝ်ႉလၢႆလွင်ႈ ဢဝ်မႃးလေႃးလႄးၵၼ်မူတ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၾိင်ႈၾႃႉလီဢိတ်းၼိုင်ႈၶႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းၼႆၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈၼႃႇ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။